ပီႈၼွင်ႉတႆးၵဵင်းမႆႇ 60 ၸုမ်း ႁူပ်ႉထူပ်းဢုပ်ႇဢူဝ်းၶဝ်ႈႁႃၵၼ် ပွၵ်ႈဢွၼ်တၢင်းသုတ်း။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ်တင်းသဵင်ႈၶႃႈ။ တီႈၸႄႈတွၼ်ႈၵဵင်းမႆႇ မိူင်းထႆး မီးပီႈၼွင်ႉတႆးပိုၼ်ႉတီႈလႄႈ ပီႈၼွင်ႉတႆးယၢၼ်မိူင်း ယူႇသဝ်းဝႆႉတင်းၼမ်သေ ၸွမ်းၼင်ႇၼႂ်းပိုၼ်ႉတီႈၽႂ်မၼ်း တူင်ႇဝူင်းၽႂ်မၼ်းၵေႃႈ ၶွတ်ႇၽွတ်ႈမုၵ်ႉၸုမ်းႁင်းၽႂ်ႁင်းမၼ်း။ ၼင်ႇႁိုဝ်ပီႈၼွင်ႉတႆးၵူႈမူႇၵူႈၸုမ်း တေလႆႈမႃးႁူႉၸၵ်းမိုတ်ႈၵိုဝ်းၵၼ် ၶဝ်ႈႁႃၵၼ်သေ ႁႃယိူင်းမၢႆတႃႇၸိူဝ်ႉၸၢတ်ႈ ဢၼ်တေႁူမ်ႈမိုဝ်းႁဵတ်းသၢင်ႈၸွမ်းၵၼ်ၵႂႃႇလႆႈၼၼ်ႉ ယူႇတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးဝဵင်းၵဵင်းမႆႇ လႆႈပဵၼ်ၵၢင်ပဵၼ်ငဝ်ႈသေ ၸတ်းႁဵတ်းပၢင်ႁူပ်ႉထူပ်းၵႂႃႇ တီႈဝတ်ႉၵူႇတဝ်ႇ ဢိူင်ႇသီႇၽူမ်း ဝဵင်းၵဵင်းမႆႇ မိူဝ်ႈဝၼ်းထီႉ 28 ဝၼ်း 6 လိူၼ် 2026 ၼၼ်ႉယူႇယဝ်ႉ။ ဢွၼ်တၢင်းသုတ်း ၸုမ်းပွင်ၵၢၼ်ၵပ်းသိုပ်ႇၼႄႉၼမ်းတူဝ်သေ ပေႃႈၸၢင်းၽူဝ်းဢွင်ႇ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး မွၵ်ႇလၢတ်ႈၶႆႈၼႄ ပိုၼ်းပဵၼ်မႃး ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး မွၵ်ႇလၢတ်ႈယိူင်းဢၢၼ်း ၵၢၼ်တူင်ႉၼိုင် ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးသေ ႁူမ်ၸူမ်းႁပ်ႉတွၼ်ႈ ၵူႈမူႇၵူႈၸုမ်း ပိုတ်ႇပၢင်ၵႅဝ်ႈၵႂႃႇယူႇယဝ်ႉ။ တီႈပၢင်ႁူပ်ႉထူပ်း မီးသင်ႇၶၸဝ်ႈဝတ်ႉၵူႇတဝ်ႇ၊ သင်ႇၶၸဝ်ႈမိူင်းတႆး ဢၼ်မႃးႁဵၼ်းလိၵ်ႈတီႈၸၼ်ႉၸွမ်မိူင်းထႆး၊ ၽူႈတၢင်တူဝ်မူႇလၢႆၸုမ်းၼၼ်ႉ မိူၼ်ၼင်ႇ ၸုမ်းၾိင်ႈငႄႈလိၵ်ႈလၢႆး၊ ၸုမ်းတၢင်းၵႃႈ၊ ၸုမ်းပၢႆးမွၼ်း၊ ၸုမ်းၸၢတ်ႈသႅင်း၊ ၸုမ်းၼၢင်းယိင်း၊ ၸုမ်းၵူၼ်းၼုမ်ႇ၊ ၸုမ်းႁႅင်းၵၢၼ်၊ ၸုမ်းထမ်ႇမၸၵ်ႉၵျႃႇ၊ ၵေႃသိုဝ်ႇၶၢဝ်ႇ၊ ႁူင်းပွႆႇသဵင်၊ ၸုမ်းၶႅၵ်ႇလီပၢင်ၸႃႉ၊ ၸုမ်းၸၢဝ်းၶိူဝ်းတႆးလႄႈ ၸုမ်းပီႈၼွင်ႉတႆးဝဵင်းလမ်းပုၼ်း၊ ဝဵင်းလွႆလေႃႇ၊ ပီႈၼွင်ႉတႆးဝၢၼ်ႈၼွင်မူဝ်၊ ဝၢၼ်ႈႁူင်ႉႁူၺ်ႈၵၢၼ်း၊ ဝၢၼ်ႈမႂ်ႇတႆးမၼ်ႈၵိုမ်း၊ ပွၵ်ႉသီႇပေႃးငိုၼ်း၊ ဝၢၼ်ႈပုင်ႇၼွႆႉ၊ တၵႃႇဝတ်ႉပႃႇပဝ်ႈ၊ ဝတ်ႉၵူႇတဝ်ႇ၊ ဝတ်ႉသၼ်မိူင်၊ မူႇၼိထိတူၼ်ႈၽူဝ်း မိူင်းၽၢင်၊ မႄႈဢၢႆး၊ ၶျၢႆးပၵၢၼ်း ဢိၵ်ႇတင်းပီႈၼွင်ႉထႆး ဢၼ်မီးၸိူဝ်ႉသၢႆတႆးၶဝ် ဢွၼ်ၵၼ်ယူႇတီႈၵႆပႆတီႈယၢဝ်းသေ မႃးၶဝ်ႈႁူမ်ႈယူႇယဝ်ႉ။ ပၢင်ႁူပ်ႉထူပ်းၼႂ်းဝၼ်းၼၼ်ႉ မီးၽူႈၶဝ်ႈႁူမ်ႈ မွၵ်ႈ 170 လုၵ်ႉတီႈမူႇၸုမ်း 60 ၸုမ်း မႃးၶဝ်ႈႁူမ်ႈသေ ဢွၼ်ၵၼ်ၼႄႉၼမ်းသပ်းလႅင်းလႄႈ ပၼ်ၼႃႈၵၢၼ်တူင်ႉၼိုင် မူႇၽႂ်ၸုမ်းမၼ်း။ မီးပီႈၼွင်ႉၸိူဝ်ႉသၢႆတႆး ဢၼ်ပဵၼ်ပူႇမွၼ်ႇၼၢႆးယႃႈ လုၵ်ႉတီႈမွၵ်ႇမႆႇၶဝ်ႈမႃးယူႇ ၸဵမ်မိူဝ်ႈ 150 ပီပၢႆၵေႃႈ မႃးၶဝ်ႈႁူမ်ႈၸွမ်း ၶႆႈၼႄပိုၼ်းပဵၼ်မႃး ပွၵ်ႉၸၢင်ႉၽိူၵ်ႇဝတ်ႉၵူႇတဝ်ႇလႄႈ ဝတ်ႉပႃႇပဝ်ႈ ဢၼ်ပဵၼ်ပီႈၼွင်ႉတႆးၵေႃႇတင်ႈမႃး။ ယူႇတီႈတူဝ်မၼ်းၸဝ်ႈ ဢႃႇယု 70 မီးၸိူဝ်ႉသၢႆတႆးသေ ဢမ်ႇလိုမ်းၶိူဝ်းတႆး ၶႂ်ႈႁဵတ်းသၢင်ႈပၼ်တႃႇၽွၼ်းလီပီႈၼွင်ႉတႆးလႄႈ ၸင်ႇမႃးၶဝ်ႈႁူမ်ႈၼႆယဝ်ႉ။ ၸၢႆးယွတ်ႈၶမ်း ၵႅမ်ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၵဵင်းမႆႇ မွၵ်ႇလၢတ်ႈဝႃႈ ဢၼ်မႃးၸူႉလုမ်းတုမ်ၵၼ်ၼႆႉ ဢမ်ႇၸႂ်ႈဝႃႈ ႁႂ်ႈယႃႉၸုမ်းၸဝ်ႈၵဝ်ႇသေ မႃးႁူမ်ႈပဵၼ်ၸုမ်းလဵဝ်။ ၵၢၼ်ဢၼ်ၸုမ်းၽႂ်ၸုမ်းမၼ်းႁဵတ်းၵေႃႈလီယူႇယဝ်ႉ။ ၵူၺ်းၵႃႈ ၵၢၼ်မၢင်မဵဝ်း ႁူမ်ႈၵၼ်ႁဵတ်းၸင်ႇလႆႈ လူဝ်ႇၼႄဢဵၼ်ႁႅင်းၽွမ်ႉႁူမ်ႈၵၼ်ၼၼ်ႉၵေႃႈ ႁူမ်ႈႁဵတ်းၸွမ်းၵၼ်ၵႂႃႇ။ ယူႇတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၵဵင်းမႆႇ တေပဵၼ်ၵႅၼ်ၵၢင်သေ ၸွႆႈၵပ်းသၢၼ်ပၼ်ၵႂႃႇၼႆယဝ်ႉ။ ၵဵဝ်ႇလူၺ်ႈၵၢၼ်ငၢၼ်း ဢၼ်တေႁဵတ်းႁူမ်ႈသၢင်ႈၸွမ်းၵၼ်ၵႂႃႇၼၼ်ႉ ပွႆးဢၼ်ၵဵဝ်ႇလူၺ်ႈၵၢၼ်ၸိူဝ်ႉၸၢတ်ႈလႄႈ ဢၼ်တေယူႇႁူမ်ႈၵႂႃႇၸွမ်းတူင်ႇဝူင်းထႆး ၼင်ႇမီးသရေႇၼႃႈတႃတႆး မိူၼ်ၼင်ႇပၢင်ၶဝ်ႈႁူမ်ႈ ၵဵဝ်ႇလူၺ်ႈၶိူဝ်းႁိူၼ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်းထႆး ပၢင်ဝႆႈသႃၵၼ်ႇတေႃး ၽူႈၽွင်းငမ်း ၽူႈယႂ်ႇၵူၼ်းလူင်မိူင်းထႆး ၸဵမ်ၸိူဝ်းၼၼ်ႉၵႂႃႇၼႆယဝ်ႉ။ ၵဵဝ်ႇလွင်ႈယိူင်းမၢႆသုင်သုတ်းလႄႈ တႃႇတေတမ်းဝၢင်းလၵ်းၼမ်းမူႇၸုမ်းႁူမ်ႈၵၼ်ၼၼ်ႉ တေလႆႈပၼ်ၶၢဝ်းယၢမ်းဢုပ်ႇၵုမ်ဝၢင်းၽႅၼ်ၵႂႃႇလႄႈ တေမီးပၢင်ၵုမ်ထႅင်ႈပွၵ်ႈၼိုင်ႈ။ ပၢင်ႁူပ်ႉထူပ်းဝူင်ႈယႂ်ႇမိူၼ်ပွၵ်ႈၼႆႉတႄႉ တေႁဵတ်းၵႂႃႇ 6 လိူၼ်ယေႈပွၵ်ႈၼႆယဝ်ႉ။ ပေႃႈၸၢင်းၽူဝ်းဢွင်ႇ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၵေႃႈ မွၵ်ႇလၢတ်ႈၶေႃႈၵႂၢမ်းၶွပ်ႈၸႂ်ယိၼ်းလီ ၵူႈမူႇၵူႈၸုမ်းသေ ၽၢၵ်ႇၵႂၢမ်းႁႂ်ႈမိူဝ်းဝူၼ်ႉၶႆႈၸႂ် တၢင်းယိူင်းဢၢၼ်းလၵ်းၼမ်း ၽႅၼ်ၵၢၼ်မိူဝ်းၼႃႈၶၢဝ်းၵႆ မိူၼ်ၼင်ႇထုမ်းၵႂၢမ်းမီးဝႆႉဝႃႈ ၵႆႇတေၶၼ် ယႃႇလိုမ်းၵွၼ်း၊ မိူဝ်ႈတေၼွၼ်း ယႃႇလိုမ်းဝူၼ်ႉ ၼႆၼၼ်ႉ ႁႂ်ႈဢွၼ်ၵၼ်မိူဝ်းဝူၼ်ႉၶႆႈၸႂ်လီလီ ႁႂ်ႈဢွၵ်ႇမႃးၽႅၼ်ၵၢၼ်ၶိုၵ်ႉတွၼ်း တႃႇတေတႅပ်းတတ်းၼႂ်းပၢင်ၵုမ်ပွၵ်ႈတေမႃးၼႆယဝ်ႉ။ ဝၢႆးပၢင်ၵုမ်ယဝ်ႉ လုၵ်ႈႁဵၼ်းပၢင်သွၼ်လိၵ်ႈတႆး ဝတ်ႉၵူႇတဝ်ႇ ဢွၼ်ၵၼ်ဢဝ်တင်းၽဵင်းၵႂၢမ်း တူင်ႉတၵ်ႉမူၼ်ႈၸႂ်ပၼ်ၵႂႃႇ။ ၸၢႆးယုၼ်ႉလႄႈ ၼၢင်းႁွမ်ၶဝ်တင်းႁိူၼ်း ၸၢၵ်ႈဢိတ်ႇၶဝ်ႈသွႆးၵဵင်းမႆႇ ပဵၼ်ၸဝ်ႈတႃႇၼ ၵၢပ်ႈသွမ်းသင်ႇၶႃႇလႄႈ လဵင်ႉလူၶၢမ်ႇၶႅၵ်ႇၵႂႃႇ ၼႂ်းပၢင်ၵုမ်ၼၼ်ႉယူႇယဝ်ႉ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။